မႂ်ႇသုင်ၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁဵတ်းၵိၼ် ႁူမူသႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၵ်းမၼ်းၼႆၶႃႈၼေႃႈ။ ဢၼ်ႁဝ်းတေသႂ်ႇၼႂ်းႁူမူႁဝ်းၼႆၶႃႈ။ လၢင်ႉဝႆႉယဝ်ႉၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ႁူမူၼႆၶႃႈၼေႃႈ။ တင်းၵႅမ်ႈမၼ်းၸိူဝ်းၼႆႉၼႆၶႃႈၼေႃႈ။ ဢၼ်ႁဝ်းသိုဝ်ႉမႃး ၶဝ်ၽဝ်ဝႆႉယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးတူမ်ႈထႅင်ႈၵမ်းၼိုင်ႈၼႆၶႃႈ။ ႁဝ်းၵေႃႈတေတူမ်ႈသႂ်ႇၽွင်ၽလူဝ်းၼႆၶႃႈၼေႃႈ။ ၽွင်ၽလူဝ်းမၼ်းၵေႃႈ တေႁဵတ်းႁႂ်ႈဢၢႆၶႅဝ်း ဢၢႆမဵၼ်မၼ်းႁၢႆၼႆၶႃႈၼေႃႈ။ ႁဝ်းၵေႃႈတူမ်ႈၼမ်ႉယဝ်ႉၵေႃႈ မႃးသႂ်ႇၵိူဝ်ဢိတ်းၼိုင်ႈၼႆၶႃႈ။ ယဝ်ႉၵေႃႈမႃးသႂ်ႇၽွင်ၽလူဝ်းၼႆၶႃႈၼေႃႈ။ ယဝ်ႉၵေႃႈ သီမူႁဝ်းၵေႃႈ မၼ်းၵေႃႈတေႁၢင်ႈလီဢိတ်းၼိုင်ႈၼႆၶႃႈၼေႃႈ။ ဢၼ်ႁဝ်းတူမ်ႈသႂ်ႇၼမ်ႉၽလူဝ်းၼႆႉ သီမၼ်းၵေႃႈတေလမ်ဢိတ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၵေႃႈသႂ်ႇမူလူင်းဝႆႉ ယဝ်ႉၵေႃႈ ႁဝ်းၵေႃႈတူမ်ႈဝႆႉမွၵ်ႈ 20 ၼႃးထီးၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈမႃးသွႆးၽၵ်းမၼ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တႅင်ၼႆၶႃႈၼေႃႈ။ ၵဵၵ်ႈပွတ်း ၵဵၵ်ႈယၢဝ်း ၸိူင်ႉႁိုဝ်ၵေႃႈ သွႆးလႆႈယူႇၼႆၶႃႈ။ ယဝ်ႉၵေႃႈ မၢၵ်ႇၶိူဝ်သူမ်ႈၼႆၶႃႈ သွႆးဝႆႉဝၢင်းဝၢင်းၼႆၶႃႈ။ ယဝ်ႉၵေႃႈ မၢၵ်ႇၽႃၶႃႈ ႁဝ်းၵေႃႈၽႃဝႆႉၶႃႈ။ ယဝ်ႉၵေႃႈ တေမီးယွတ်ႈၽၵ်းမီႇလႅင်ၼႆၶႃႈၼေႃႈ။ ယဝ်ႉၵေႃႈ ၽၵ်းၵီႈၶႄႇၼႆၶႃႈၼေႃႈ။ ၵႂၢမ်းထႆးၶဝ်ၵေႃႈတေဝႃႈ ขึ้นฉ่าย ၼႆၶႃႈၼေႃႈ။ ၵႂၢမ်းတႆးၶႃႈၵေႃႈ ၸွင်ႇႁွင်ႉထုၵ်ႇၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈတႆးၵေႃႉၶဝ်ႁူႉဝႃႈ မၼ်းႁွင်ႉၸိူင်ႉႁိုဝ်ၼႆၵေႃႈ မဵၼ်ႈၶဝ်ႈမႃးလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ၽၵ်းမီႇလႅင်ၶႃႈ သွႆးသေႇသေႇဝႆႉၶႃႈ။ ဢေႃႈၶႃႈ ၵမ်းၼႆႉ မၢၵ်ႇၽိတ်ႉႁဝ်းၵေႃႈ တေတမ်ဢဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈမႃးတူၺ်းႁူမူႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈသုၵ်းယဝ်ႉၼႆၶႃႈၼေႃႈ။ မၼ်းၵေႃႈပိူၺ်ႇယဝ်ႉၼႆၶႃႈ။ ႁဝ်းၵေႃႈတေမႃးၶိပ်ႇဢွၵ်ႇၼႆၶႃႈၼေႃႈ။ ၶိပ်ႇဢွၵ်ႇယဝ်ႉ ၵမ်းၼႆႉ ႁဝ်းၵေႃႈတေမႃးသွႆးဝႆႉဝၢင်းဝၢင်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ႁဝ်းၵေႃႈတူမ်ႈသႂ်ႇၽလူဝ်း သီမၼ်းၵေႃႈတေႁၢင်ႈလီဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈတူမ်ႈသႂ်ႇၽလူဝ်းၸိူင်ႉၼႆၼႆၵေႃႈ ႁဝ်းၵေႃႈတူမ်ႈသႂ်ႇၼမ်ႉ ႁဝ်းၵေႃႈတူမ်ႈၼမ်ႉလၢႆလၢႆ ယဝ်ႉၵေႃႈဢဝ်မႃးယၢင်ႈၾႆးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၢႆၶႅဝ်းဢၢႆမဵၼ်မၼ်းၵေႃႈတေလႆႈႁၢႆၼႆၶႃႈၼေႃႈ။ ႁဝ်းၵေႃႈသွႆးယဝ်ႉၼႆၵေႃႈ ႁဝ်းၵေႃႈတေမႃးသႃႇၵၼ်ၶႃႈ။ ဢၼ်ၼႆႉၵေႃႈတေပဵၼ်ဢၢင်ႇ တီႈႁဝ်းတေသႃႇသႂ်ႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈသႂ်ႇမၢၵ်ႇၽိတ်ႉ ဢၼ်ႁဝ်းတမ်ဝႆႉၶႃႈ။ ယဝ်ႉၵေႃႈသႂ်ႇၼမ်ႉပႃၶႃႈ။ သႂ်ႇၵိူဝ်ဝၢၼ်ၶႃႈ။ ယဝ်ႉၵေႃႈသႂ်ႇၽွင်ဝၢၼ်ၶႃႈ။ မိပ်ႇမၢၵ်ႇၽႃသႂ်ႇၶႃႈ။ ယဝ်ႉၵေႃႈၵူၼ်းႁႂ်ႈ ယဝ်ႉၽွင်ဝၢၼ် ၵိူဝ်ဝၢၼ်ၸိူဝ်းၼႆႉ ႁႂ်ႈမၼ်းၸိူမ်းၶႃႈၼေႃႈ။ ပေႃးဝႃႈမၼ်းၸိူမ်းယဝ်ႉ ႁဝ်းၵေႃႈတေသႂ်ႇၽၵ်းဢၼ်ႁဝ်းသွႆးဝႆႉၼႆၶႃႈၼေႃႈ။ ယဝ်ႉၵေႃႈသႂ်ႇႁူမူဢၼ်ႁဝ်းသွႆးဝႆႉၶႃႈ။ ယဝ်ႉၵေႃႈသႂ်ႇၽၵ်းဢၼ်ႁဝ်းသွႆးဝႆႉ သႂ်ႇသဵင်ႈသဵင်ႈ ယဝ်ႉၵေႃႈၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ပေႃးဝႃႈၵူၼ်းႁႂ်ႈမၼ်းၶဝ်ႈၵၼ်ယဝ်ႉၼႆၵေႃႈ ၵိၼ်လႆႈယဝ်ႉၶႃႈၼေႃႈ။ ၵိၼ်တင်းၶဝ်ႈၼဵဝ်မႆႈမႆႈၼႆႉ ဢရွႆႇၼႃႇၼႆၶႃႈ။